မႂ်ႇသုင်ထိုင်ၽူႈပၼ်ႁႅင်းတင်းသဵင်ႈလႄႈ မႂ်ႇသုင်ထိုင်ၽူႈပႂ်ႉမွင်းလဵပ်ႈႁဵၼ်းလိၵ်ႈၶႄႇႁဝ်းၶႃႈတင်းသဵင်ႈၶႃႈ။ မိူဝ်ႈၼႆႉ ၶႃႈႁဝ်းမိူင်းသႅၼ် တေမႃးလၢတ်ႈၼႄ ၶေႃႈၵႂၢမ်းသၢၼ်ၶတ်းၼႆႉၶႃႈၼေႃႈ။ ၶေႃႈၵႂၢမ်းသၢၼ်ၶတ်းၼႆႉၶႃႈ။ ဢေႃႈၶႃႈ ၶေႃႈၵႂၢမ်းသၢၼ်ၶတ်း 相反词 ၼႆၶႃႈဝႃႈ။ ၵႂၢမ်းၶႄႇပိူၼ်ႈဝႃႈ 相反词 ၼႃႇ။ 反应 ၶႃႈ။ 反应 ၼႆၵေႃႈ ယင်းဝႃႈၵၼ်ၶႃႈၼႃႇ။ 反应词 ၼႆၵေႃႈ ဝႃႈလႆႈၶႃႈ။ ဢေႃႈၶႃႈ ၸွမ်းၼင်ႇၶႃႈႁဝ်းလႆႈႁၢင်ႈႁႅၼ်းဝႆႉမိူဝ်ႈၼႆႉၼႆႉ ႁဝ်းမႃးတူၺ်းၸွမ်းၵၼ်ၶႃႈၼေႃႈ။ ဢၼ်ၼႆႉမၼ်းတေပဵၼ်ၶေႃႈၵႂၢမ်းသၢၼ်ၶတ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ မႃးတူၺ်းၶေႃႈမၢႆၼိုင်ႈၶႃႈ။ ၶေႃႈမၢႆၼိုင်ႈၼႆႉ 大的 ၼႆၶႃႈ။ 大的 大 ၼႆႉ ပွင်ႇဝႃႈ ယႂ်ႇၶႃႈၼႃႇ။ 大的 ယႂ်ႇ။ တီႈၼႆႈၼႆႉ ဢၼ်လိၵ်ႈတႆးမၼ်းဝႃႈ ဢၼ်ဝႃႈၼႆႉ ၶႃႈသႂ်ႇဝႆႉႁႂ်ႈမၼ်းႁူႉငၢႆႈၵူၺ်းၶႃႈၼႃႇၼေႃႈ။ ယႂ်ႇၼႃႇ ယႂ်ႇ သင်ဝႃႈမၼ်းပဵၼ်ၶေႃႈၵႂၢမ်းဢၼ်လိူင်ႇၸိူင်းၼႆၵေႃႈ ၶႅၼ်းတေႃႈပွႆႇဝၢင်းၶႂၢင်းပၼ်ၶႃႈၼေႃႈ။ ဢၼ်ၼႆႉ ၶႃႈသႂ်ႇဝႆႉၼင်ႇႁိုဝ်မၼ်းပေႃးတေႁူႉတီႈပွင်ႇမၼ်းငၢႆႈၼႆ ၶႃႈသႂ်ႇဝႆႉၸိူင်ႉၼၼ်ဝႆႉၶႃႈ။ ဢေႃႈၶႃႈ 大的 ၼႆႉ ပွင်ႇဝႃႈ ယႂ်ႇ ၼႆၶႃႈဝႃႈ။ မႃးတူၺ်းဢၼ်ၽၢႆႇသၢၼ်ၶတ်းမၼ်းၼၼ်ႉပဵၼ် 小的 ၼႆၶႃႈၼႃႇ။ 小的 လဵၵ်ႉ ၼႆၶႃႈၼႃႇ။ ပဵၼ်လဵၵ်ႉၶႃႈ။ မႃးတူၺ်းၶေႃႈမၢႆသွင်ၶႃႈ။ 长的 长 ၼႆႉ ပွင်ႇဝႃႈ ယၢဝ်းၼႃႇၶႃႈ။ 长的 ၼႆႉ ယၢဝ်း ၼႆၶႃႈဝႃႈ။ ၶေႃႈဢၼ်သၢၼ်ၶတ်းမၼ်းၼၼ်ႉ 短的 ၼႆၶႃႈ။ 短 ၼႆႉ ပဵၼ်ပွတ်းၶႃႈၼႃႇ။ 短的 ပွတ်းၼႃႇ။ ပေႃးဝႃႈ 短短 ၼႆၵေႃႈ ပွတ်းပွတ်း ၼၼ်ႉၶႃႈၼေႃႈ။ မႃးတူၺ်းထႅင်ႈၶေႃႈမၢႆသၢမ်ၶႃႈ။ ၶေႃႈမၢႆသၢမ်ၼႆႉ တေဝႃႈ 高的 ၼႃႇ။ 高的 高 ၼႆႉ ပဵၼ်သုင်ၶႃႈ။ 高 ၼႆႉ ပဵၼ်သုင်ၶႃႈၼႃႇ။ ၵမ်းၼႆႉ ၶေႃႈသၢၼ်ၶတ်းမၼ်းၼၼ်ႉ ပဵၼ် 低 ၼႆၶႃႈ။ 低的 低的 ၼႆႉ ပဵၼ်တႅမ်ႇ ၼႆၶႃႈဝႃႈ တႅမ်ႇ။ မႃးတူၺ်းၶေႃႈမၢႆသီႇၶႃႈ။ ၶေႃႈမၢႆသီႇဝႃႈ 快的 快 ၼႆႉ ပဵၼ်ဝႆး ပဵၼ်ၽႂ်းၼၼ်ႉၶႃႈၼေႃႈ။ 快的 ၼႃႇ ၽႂ်း ၼႆၶႃႈ။ ၶေႃႈသၢၼ်ၶတ်းမၼ်းၼၼ်ႉ ပဵၼ် 慢的 很慢 ၼႃႇ ထိူင်းၼႃႇ ၼၼ်ႉၶႃႈၼေႃႈ။ 很慢 慢慢 ၼႆၵေႃႈ လွႆးလွႆး ၼၼ်ႉၶႃႈ။ လွႆး ၼႆၶႃႈဝႃႈ။ မႃးတူၺ်းၶေႃႈမၢႆႁႃႈ။ ၶေႃႈမၢႆႁႃႈၼႆႉ 胖的 ၼႆၶႃႈ။ 胖 ၼႆႉ ပဵၼ်ပီးၶႃႈၼႃႇ။ 胖的 他很胖 မၼ်းၸၢႆးပီးၼႃႇ ၼႆၶႃႈဝႃႈ။ ဢမ်ႇၼၼ် ၶႂ်ႈဝႃႈ မၼ်းၼၢင်းပီးၼႃႇ ၼႆၵေႃႈလႆႈၶႃႈၼႃႇ။ 胖的 ပီး။ ၶေႃႈသၢၼ်ၶတ်းမၼ်းပဵၼ် 瘦 ၶႃႈၼႃႇ။ 瘦的 တီႈၼႆႈၼႆႉ သဵင်ဢွၵ်ႇလိၵ်ႈတႆးႁဝ်းၶႃႈၶႃႈ မၼ်းတႅမ်ႈဢွၵ်ႇမႃး မၼ်းတေဢမ်ႇပေႃးပီႈလီၶႃႈၼေႃႈ။ တီႈတႄႉမၼ်းဢမ်ႇၸႂ်ႈ 瘦 ၶႃႈၼႃႇ ပဵၼ် 瘦 瘦的 ယွမ် ၼႆၶႃႈဝႃႈ။ မႃးတူၺ်းၶေႃႈမၢႆႁူၵ်းၶႃႈ။ ၶေႃႈမၢႆႁူၵ်းၼႆႉပဵၼ် 黑的 ၼႆၶႃႈ။ 黑 ၼႆႉပဵၼ်လမ်ၶႃႈၼႃႇ။ 黑色 ၼႆၵေႃႈပဵၼ်သီလမ်ၶႃႈၼႃႇၼေႃႈ။ 黑的 ပဵၼ်လမ်။ 白的 ၼႃႇ ဢၼ်ၼႆႉပဵၼ်ၶေႃႈသၢၼ်ၶတ်းမၼ်း 白的 白 ၼႆႉပဵၼ်ၶၢဝ်ၶႃႈ။ 白色 ၼႆၵေႃႈပဵၼ်သီၶၢဝ်ၼၼ်ႉၶႃႈ။ 白的 ၶၢဝ် ၼႆၶႃႈ။ မႃးတူၺ်းၶေႃႈမၢႆၸဵတ်းၶႃႈ။ ၶေႃႈမၢႆၸဵတ်းၼႆႉ 亮的 亮 ၼႆႉပဵၼ်လႅင်းၶႃႈၼႃႇ။ 亮的 ပဵၼ်လႅင်း လႅင်းၶႃႈ ၼႆ။ ၶေႃႈသၢၼ်ၶတ်းမၼ်းပဵၼ် 暗 လပ်းသိင်ႇ 黑暗 ၼႆၶႃႈၼႃႇ။ 黑暗 ၼႆႉ လပ်းသိင်ႇၶႃႈၼႃႇ။ ဢေႃႈၶႃႈ 暗 ၼႆႉ လၢႆလၢႆၵေႃႈ ပွင်ႇဝႃႈ လပ်းသိင်ႇၼႆၶႃႈ။ ဢေႃႈၶႃႈ ၶေႃႈသၢၼ်ၶတ်းႁဝ်းၶႃႈ တွၼ်ႈတႃႇဝၼ်းမိူဝ်ႈၼႆႉ ၶႃႈလႆႈႁၢင်ႈႁႅၼ်းဝႆႉၼင်ႇၼႆၶႃႈ။ ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈ။